မႂ်ႇသုင်ၶႃႈ မႂ်ႇသုင်ပီမႂ်ႇတႆးၶႃႈ။ ပီၼႆႉၵေႃႈ ဢိၼ်ၾၢင်မီးတိုဝ်ႉတၢင်းႁႂ်ႈလႆႈၽႅဝ်မႃးတီႈတၢင်းၵဵင်းမႆႇ တေမႃးမူၼ်ႈၸႂ် ႁွင်ႉၽဵင်းၵႂၢမ်းတီႈပီမႂ်ႇတႆးႁဝ်းၶႃႈ တီႈဝတ်ႉၵူႇတဝ်ႇၼႆႉ။ ပေႃးတီႈၼႆႈ တေၸတ်းႁဵတ်းသၢမ်ၶမ်ႈၶႃႈ။ ဢိၼ်ၾၢင် တေမူၼ်ႈၸႂ်ပၼ်ဝၼ်းထီႉ 12 13 ၼႆႉၼႆ။ တွၼ်ႈတႃႇပီမႂ်ႇတႆးႁဝ်းၶႃႈ ပီၼႆႉၼႆႉၵေႃႈ ႁဝ်းၶႃႈတေႁႃငိုၼ်းၵွင်ၵၢင်ၼႆႉ တႃႇတေၸွႆႈထႅမ်ပီႈၼွင်ႉႁဝ်းၶႃႈ ၸိူဝ်းဢၼ်ထူပ်းၽေးယူႇတီႈတၢင်းမိူင်းတႆးႁဝ်းတင်းသဵင်ႈၼႆႉၶႃႈၼေႃႈ။ ၽိတ်ႈထပ်းထိုင်ပီႈၼွင်ႉႁဝ်းၶႃႈ ဢဝ်မႃးပၼ်ႁႅင်းလႄႈ ႁဝ်းၶႃႈမႃးႁူမ်ႈၸွႆႈထႅမ်ၵၼ်ၶႃႈ ပီႈၼွင်ႉတႆးၼင်ႇၵၼ်ၶႃႈ။ မႂ်ႇသုင်ပီမႂ်ႇၶႃႈ။